မႂ်ႇသုင်ပီႈၼွင်ႉပၼ်ႁႅင်းငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ပေႃးထိုင်မႃးဝၼ်းထီႉ 7 လိူၼ်ၾႅပ်ႇဝႃႇရီႇ ပီ 2023 ၼႆႉ ၵူၼ်းမိူင်းဝဵင်းမိူင်းပၼ်ႇ လႄႈ ၽူႈမီးပုၼ်ႈၽွၼ်းတၢင်းငဝ်ႈၸိုင်ႈလွႆတႆးလႅင်း ႁူမ်ႈၵၼ်ဢၢၼ်းၸတ်းႁဵတ်းပၢင်ပွႆးဝၼ်းၸိူဝ်ႉၸၢတ်ႈၸိုင်ႈတႆး ၶွပ်ႈတဵမ် 76 ပီ တီႈဝဵင်းမိူင်းပၼ်ႇ။ ၵူၺ်းၵႃႈ ယွၼ်ႉငဝ်းလၢႆးၵူႈလွင်ႈသေ ၾၢႆႇတၢင်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS/SSA တေဢမ်ႇၵႂႃႇၶဝ်ႈႁူမ်ႈပႃးယဝ်ႉၼႆၶႃႈ။ ပေႃးပဵၼ်ယူႇတီႈမုၵ်ႉၸုမ်းႁဝ်းၶႃႈ မၼ်းပဵၼ်မုၵ်ႉၸုမ်းယိပ်းၵွင်ႈၵၢင်ႇၼႆလႄႈ ပေႃးဝႃႈတေဢွၼ်ႁဵတ်းတီႈၼႂ်းမိူင်းသေတီႈတီႈၼႆ မၼ်းလူဝ်ႇလႆႈငူပ်ႉငီႉ တင်းလူင်ပွင်ၸိုင်ႈၶဝ် ဢဝ်လွင်ႈပွင်ႇၸႂ်ၵၼ် ဢဝ်ၶေႃႈလႆႈၸႂ်ၵၼ်ၼႆ ၸင်ႇလႆႈၸၢင်ႈ လႆႈၶေႃႈတူၵ်းလူင်းၵၼ်ၼႆ ၸင်ႇလႆႈၸၢင်ႈႁဵတ်းၼႆ မၼ်းလႆႈမီးဝႆႉ ပိူင်ငၢမ်းယဵၼ်ၸိူင်ႉၼၼ်လႄႈ ၼႆ တေပႆႇပဵၼ်ႁဵတ်းဢဝ်ၼႆၶႃႈၼေႃႈ။ ယူႇတီႈမုၵ်ႉၸုမ်းတေပႆႇပဵၼ်ႁဵတ်းယဝ်ႉ တီႈမိူင်းပၼ်ႇတႄႉၼႆ မီးၸိူင်ႉၼၼ်ၵူၺ်းၶႃႈ။ ၵေႃႈၼႆ ပၼ်ႁႂ်ႈၵူၼ်းမိူင်းႁဝ်းၶဝ် ႁဵတ်းလွတ်ႈလွတ်ႈလႅဝ်းလႅဝ်းၸိူင်ႉၼၼ်ၼႆ ယူႇတီႈမုၵ်ႉၸုမ်းတႄႉ တေသိုပ်ႇႁဵတ်း မိူၼ်ၵဝ်ႇယူႇ တီႈလွႆတႆးလႅင်း ဝႃႈၸိူင်ႉၶိုၼ်းၵူၺ်းၼႆၶႃႈၼေႃႈ။ တီႈႁွင်ႈၵၢၼ်ပိုၼ်ၽၢဝ်ႇ RCSS/SSA ဝႅပ်ႉသၢႆႉတႆးလွတ်ႈလႅဝ်းတႄႉ ဢွၵ်ႇဝႆႉဝႃႈ ပၢင်ပွႆးတီႈဝဵင်းမိူင်းပၼ်ႇၼႆႉ ယူႇတီႈငဝ်ႈၸိုင်ႈလွႆတႆးလႅင်းသေ တေဢမ်ႇၵႂႃႇယုင်ႈၵဵဝ်ႇၸွမ်း။ တႃႇတေၸတ်းပၢင်ပွႆးၼၼ်ႉၵေႃႈ တေလႆႈငူပ်ႉငီႉတင်းသိုၵ်းမၢၼ်ႈၵွၼ်ႇၼႆၶႃႈ။ ယွၼ်ႉတၢင်းပဵၼ်ၶူဝ်ႇဝိတ်ႉ 19 ၽႄႈလၢမ်းႁၢဝ်ႈႁႅင်းလႄႈ တီႈငဝ်ႈၸိုင်ႈလွႆတႆးလႅင်းၼႆႉ ဢမ်ႇလႆႈၸတ်းႁဵတ်းပၢင်ၵႅဝ်ႈ ဝၼ်းၸိူဝ်ႉၸၢတ်ႈၸိုင်ႈတႆးယႂ်ႇလူင်မႃးၼႆႉ ၸဵမ်မိူဝ်ႈပီ 2020 မႃး မီးၶၢဝ်းတၢင်း 3 ပီယဝ်ႉၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ႁႂ်ႈပီႈၼွင်ႉႁဝ်းယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။